မဵဝ်းတီႈထုၵ်ႇလီႁဵတ်း ၼႂ်းၸၢတ်ႈပၢၼ် ထွမ်ႇတင်းၼႆႉၶႃႈ။ ၼိုင်ႈ မဵဝ်းတီႈထုၵ်ႇလီႁဵတ်း။ သွင် မဵဝ်းတီႈႁဝ်းၶႂ်ႈႁဵတ်း။ ထွမ်ႇလီလီၼႃႈ၊ မဵဝ်းတီႈထုၵ်ႇလီႁဵတ်း လႄႈတင်း မဵဝ်းတီႈႁဝ်းၶႂ်ႈႁဵတ်း။ တေသပ်းလႅင်းပၼ်ၶႃႈ။ မဵဝ်းတီႈထုၵ်ႇလီႁဵတ်း ပေႃးပူၼ်ႉၶၢဝ်းယၢမ်း သူၸၢင်ႈတေဢမ်ႇတၼ်းလႆႈႁဵတ်း။ မဵဝ်းတီႈထုၵ်ႇလီႁဵတ်းၼႆႉ ပေႃးပူၼ်ႉၶၢဝ်းယၢမ်း ဢမ်ႇတၼ်းလႆႈႁဵတ်းဢႃႈ။ ၵမ်းၼႆႉထိုင်မႃး မဵဝ်းတီႈႁဝ်းၶႂ်ႈႁဵတ်းၼႃႈ သူလေႃးလႄး သူတေဢမ်ႇလႆႈႁဵတ်း။ မဵဝ်းတီႈႁဝ်းၶႂ်ႈႁဵတ်းၼႆႉ ပေႃးလေႃးလႄးတႄႉ မၼ်းဢမ်ႇလႆႈႁဵတ်းဢႃႈ။ ပၼ်ႁႅင်းၸႂ်ၵူႈၵေႃႉယူႇၶႃႈၼႃႈႁႃႉ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။